သိုၵ်းပလွင်ၶဝ်ၼႆႉ ႁၢမ်ႈႁၢဝ်ႈၵေႃႈ ႁတ်းလိုပ်ႈပႃး သိုၵ်းတႆး သိုၵ်းတႆးၸုမ်းလႂ်လႂ်ဢေႃႈ ၵေႃႈသိုၵ်းတႆး SSPP ဝၢၼ်ႈႁႆး ဢၼ်ယၢမ်ႈၽိုၵ်းၵၢၼ်သွၼ်ၵၢၼ်ပၼ်ၶဝ် ဢၼ်ယၢမ်ႈပဵၼ်ၵူၼ်းလိုမ်းလႃးတူၺ်းထိုင်ၶဝ် ယၢမ်ႈၶိုၼ်ႈပၢင်ၵုမ်ၵိၼ်ၶဝ်ႈႁူမ်ႈမူႇ ယူႇႁိူၼ်းႁူမ်ႈႁွင်ႈၸွမ်းၵၼ်မႃး ဝၼ်းမိူဝ်ႈၼႆႉ တီႈဢၼ်လႄႈ SSPP ယၢမ်ႈပႃးဢဝ်ၶဝ်မႃးလမ်းလိုပ်ႈ တပ်ႉသိုၵ်း RCSS ၶူဝ်းလၢႆး တၢင်းပွတ်းႁွင်ႇ ပေႃးလႆႈဢွၵ်ႇပၢႆႈမႃး တၢင်းပွတ်းၸၢၼ်းၼေႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ၺႃးဢူၺ်းလီ ဢၼ်ဝႃႈ TNLA ဢမ်ႇဝႆႉ ၵႃႈၶၼ်ၼိူဝ်ၼမ်ႉၸႂ် ဢၼ် SSPP ယၢမ်ႈၸွႆႈလိူဝ်လႄႈ ႁဵတ်းၵေႃႉၵၼ်မႃး။ မိူဝ်ႈဝၼ်းၼၼ်ႉၼႆႉ RCSS ၼႆႉ ဝႃႈ ပလွင်ၼႆႉ မႃးပေႉၵိၼ်ၵူၼ်းမိူင်းတႆးၼႆဝႃႈ ယွပ်းဢဝ်ၵူၼ်းတႆးၵႂႃႇပႅတ်ႇၵေႃႉ ဢဝ်ၵႂႃႇႁႅမ်ပႅတ်ႈ ပိူၼ်ႈၵေႃႈမိူဝ်းတၢင်ႇတီႈ RCSS ၵႂႃႇတၢင်ႇၶူဝ်းၶဵဝ်ၵေႃႈ ပႃးႁၢင်ႈမႃးတၢင်ႇတီႈ RCSS။ RCSS မိူဝ်းၵေႃႈ ပေႃးလႆႈပဵၼ်ပၼ်ႁႃၵၼ်ဝႃႈ ၵမ်းၼႆႉ ၶူဝ်းၶဵဝ်သမ်ႉပႆၼႄးထႅင်ႈဝႃႈ ၶူဝ်းလၢႆးၼႆႉ ပေႉၵိၼ်ၶိူဝ်းယႂ်ႇ ပေႉၵိၼ်ၶိူဝ်းလဵၵ်ႉၼႃႇ ပႆႇဝႃႈၼႆထႅင်ႈၵွၼ်ႇၼႃႇ။ ၵူၺ်းၵႃႈ ၵႂၢမ်းလၢတ်ႈၶဝ်မိူဝ်ႈၼၼ်ႉၼႆႉ မႃးဝၼ်းမိူဝ်ႈၼႆႉၼႆႉ ၶိူဝ်းလဵၵ်ႉဢမ်ႇလဵၵ်ႉ ၶိူဝ်းယႂ်ႇဢမ်ႇယႂ်ႇတႄႉ ဢမ်ႇႁူႉ။ ပလွင်ၶဝ်ၼႆႉ ၶဝ်ဢမ်ႇဝႆႉ ႁူဝ်မႃႇပဵင်းၵၼ် ဢၼ်ဝႃႈ ၸဝ်ႈသူႉလူမ်းလူင် ယၢမ်ႈလၢတ်ႈဝႆႉ။ ဝၼ်းမိူဝ်ႈၼႆႉ ပလွင်ၶဝ်ၼႆႉ ၸႂ်ႉ SSPP မိူဝ်းၵၼ်ႇတေႃးၶဝ်ၼႆႉ ဢၼ်ယိုဝ်းၵွင်ႈလွၵ်ႇငိုတ်ႈၶဝ် တင်းမိူင်းမိတ်ႈ တင်းၽၢႆၶမ်းၼႆႉၼႃႇ။ ဝၼ်းမိူဝ်ႈၼႆႉၵေႃႈ ပဵၼ်ဢၼ်လီ ၶေႃးၶူမ်ၸႂ်လဵၵ်ႉၸွမ်း တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSA SSPP ပလွင်ဢမ်ႇသၢင်ႈၵိၼ်ၶဝ်သေဢမ်ႇၵႃး ပၢႆႁွင်ႉဢဝ်ႁႅင်းၵူၼ်းတင်းၼမ် မႃးလိုပ်ႈလိုပ်ႈႁေႃႈႁေႃႈ ႁႂ်ႈၶဝ်ပေႃးလႆႈပၢႆႈ တၢင်းမိူင်းမိတ်ႈၼႆႉၼႃႇ မႃးႁေႃႈလိုပ်ႈလိုပ်ႈၶဝ် ၵေႃႈ မိူဝ်ႈၼႆႉၵေႃႈ ႁူႉထိုင်ယဝ်ႉဝႃႈ ပိူၼ်ႈလီၵေႃႈ ဢမ်ႇတၼ်း ႁဝ်းပီႈၼွင်ႉၽိတ်းၵၼ်။ ၵႂၢမ်းၶေႃႈၼႆႉၵေႃႈ မႃးလၢႆပၢၵ်ႇပီ မိူင်းၵူၼ်းၵေႃႈ တိုၵ်ႉၸႂ်ႉလႆႈယူႇ။ ၵူၺ်းၵႃႈ SSPP ပႆႇပွင်ႇၸႂ်။ ပွၼ်ႈမိူဝ်ႈၼႆႉ ၶဝ်ယိူင်းဢၢၼ်းၸိူင်ႉႁိုဝ်ၼႆ TNLA ၼႆႉ ၶဝ်ယိူင်းဢၢၼ်း လိုပ်ႈႁေႃႈပႅတ်ႈ ပေႃးဝႃႈ ဢမ်ႇမႃးၵၼ်ႇတေႃးၶဝ်ၼႆ ၶဝ်တေၽဵဝ်ႈႁႂ်ႈထိုင် ငူဝ်ႈငုၼ်းဝၢၼ်ႈႁႆးဝႃႈ ၶဝ်ဝႃႈၼႃႇ။ ပလွင်ၶဝ်ဢွၵ်ႇလိၵ်ႈ သၢၼ်ၶတ်းလၢတ်ႈမႃးၵမ်းလဵဝ်လူးၼၼ်ႉ။ ဢၼ်ၼႆႉၵေႃႈ ပိူၼ်ႈဝူၼ်ႉပွင်ႇဝႃႈ ပိူၼ်ႈဢမ်ႇသၢင်ႈၵိၼ်ႁဝ်း ပိူၼ်ႈဢမ်ႇၵူဝ်ၵိၼ်ႁဝ်း ဢမ်ႇၵႃး ပိူၼ်ႈဢမ်ႇမၢတ်ႈႁဝ်းပဵၼ်ၸုမ်းလုၵ်ႉၽိုၼ်ႉ မၢတ်ႈႁဝ်းမီးၼႂ်းသၢႆတႃ။ လွင်ႈၼႆႉ SSPP ၵေႃႈ ထတ်းသၢင်ႁႂ်ႈဝူၼ်ႉတူၺ်းလႄႈ ဝၼ်းမိူဝ်ႈၼႆႉ ပေႃးသူတေၵိုတ်းလႄႈ ပႂ်ႉႁပ်ႉဢဝ်လုမ်းလုမ်း သူယူႇဢမ်ႇလႆႈ သူတိုၵ်ႉပေႉ။ ပေႃးပိူၼ်ႈလၢတ်ႈၵႂၢမ်းၶေႃႈၼႆႉမႃးဝႃႈ ပိူၼ်ႈပွင်ႇဝႃႈ ပိူၼ်ႈဢၢၼ်းဢဝ်ႁဝ်းဝႆႉယဝ်ႉ ႁဝ်းလူဝ်ႇသၵ်ႉတၢင်းဢေႃႈ။ ပေႃးသူဝႃႈသူဢၢၼ်းႁဵတ်းတႃႇၵူၼ်းမိူင်းတႆးတႄႉ ဢၢၼ်းဢဝ်ၽႅၼ်ႇလိၼ်ၸိုင်ႈတႆးတႄႉ ဝၼ်းမိူဝ်ႈၼႆႉ သူမႃးၶႅၼ်ႇတေႃႇတႆးၼင်ႇၵၼ်ၼႆ ဝၼ်းမိူဝ်ႈၼႆႉ ပွတ်းႁွင်ႇၼႆႉ သူၸမ်ႉ သူပေႃးပိူၼ်ႈၼႆ သူၸမ်ႉပဵၼ်ႁတ်းတၵ်ႉသဵင် သူသၵ်ႉပၼ်ၶဝ်ၶိုၼ်းလႃႇ ဝၼ်းမိူဝ်ႈၼႆႉ။ ပေႃးၶဝ်လၢတ်ႈၵႂၢမ်းၶေႃႈၼႆႉ ၶဝ်ဢွၵ်ႇလိၵ်ႈမႃးၼႆ ႁႂ်ႈၵၼ်ႇတေႃး ႁႂ်ႈၵႂႃႇ ၸိူင်ႉၼႆၸိူင်ႉၼႆၼႆ ပေႃးဝႃႈသူတိုၵ်ႉႁဵတ်းၼႆ ၶဝ်ႁႂ်ႈၽဵဝ်ႈတီႈထိုင်ဝၢၼ်ႈႁႆးငဝ်ႈငုၼ်းဝၼ်းၼႆၼႆ ၵႂၢမ်းၶေႃႈၼႆႉၼႆ ႁၢမ်ႈလူဝ်ႇပၼ်မီး ဢမ်ႇလႆႈ ႁၢမ်ႈလူဝ်ႇလၢတ်ႈၵမ်းလဵဝ်။ ပေႃးဝႃႈၵူၼ်းႁဝ်းၼႆႉ ပဵၼ်ဢိၵ်ႇမိၵ်ႈသူၺ်ႇဢူၺ်းလီၵၼ် ပိူၼ်ႈလၢတ်ႈၵႂၢမ်းၶေႃႈၼႆႉ ဢၼ်ၼႆႉ ပိူၼ်ႈဝူၼ်ႉပွင်ႇဝႃႈ ပိူၼ်ႈဢမ်ႇႁၼ်သူမီးၵႃႈၶၼ်ၼႆ ၼႂ်းသၢႆတႃသင်သေဢိတ်းယဝ်ႉ ဝၼ်းမိူဝ်ႈၼႆႉ။ တၢင်းဢၼ်ႁဵတ်းတႄႉ တၢင်းဢၼ်ႁဝ်းႁဵတ်း ဝၼ်းမိူဝ်ႈၼႆႉ ပိူၼ်ႈဢမ်ႇႁၼ်ႁဝ်းၵႃႈၶၼ်။ မိူင်းဢဝ်မိူင်းတႆး ပွတ်းႁွင်ႇ ၼႃႈတီႈ ၼႃႈတီႈသူဢႃႈ သူယၢမ်ႈလၢတ်ႈဝႃႈ ႁူဝ်မႃႇပဵင်းၵၼ် ပလွင်ႁူဝ်မႃႇပဵင်းၵၼ် ဝၼ်းမိူဝ်ႈၼႆႉ ပိူၼ်ႈပဵင်းဢဝ်လူး ပိူၼ်ႈၶႂ်ႈယူႇပႃႈတႂ်ႈၽၢၵ်ႇတိၼ်မၼ်းလူး ဝၼ်းမိူဝ်ႈၼႆႉ ပေႃးႁဝ်းၵုမ်ႇႁဵတ်းၼႆ လီလီ ႁဝ်းဢမ်ႇလူဝ်ႇဝႆႉဢႃႈၶႃႈ လူဝ်ႇတၢပ်ႈလဵဝ်ဢႃႈ။ လၢတ်ႈၵႂၢမ်းၶေႃႈၼႆႉမႃးၵေႃႈ လူဝ်ႇႁႃႁႅၼ်းသိုၵ်းတင်းပွတ်းၸၢၼ်းၼႆႉ ထွၼ်မႃးသဵင်ႈသဵင်ႈ။ ပေႃးႁၢႆႉလႄႈၵေႃႈ မိူဝ်ႈယွပ်ႈပၼ်ၶဝ်လူး ပေႃးသူႁတ်းလူဝ်ႇတႄႉ တၢပ်ႈလႄႈ ဝႆႉႁႅင်း။ ပိူၼ်ႈလၢတ်ႈၵႂၢမ်းၶေႃႈၼႆႉမႃး ပိူၼ်ႈၵေႃႈဢမ်ႇသၢင်ႈၵိၼ်ႁဝ်း ပုင်ႇတၵူဝ်ႇပိူၼ်ႈဝႆႉ ၼႂ်းသၢႆတႃပိူၼ်ႈဝႆႉလူး။ သူၼႆႉပႂ်ႉသင်ထႅင်ႈ ပႂ်ႉႁႂ်ႈမႃးယိုဝ်းၵႂႃႇၼႃႇတေႃႈ။ ပေႃးတႆးဢႃႈ သူပႆႇႁၢႆႉ ထတ်းသၢင်လႆႈ ၽၢၵ်ႇထိုင်ၵူၼ်းလူင်ဢိတ်းၶႃႈ။ လၢတ်ႈၵႂၢမ်းၶေႃႈၼႆႉၼႆႉ ၵူၼ်းမိူင်းဢၼ်ၼႆႉ ႁၼ်တင်းမိူင်းဢၼ်ၼႆႉ ဢွၵ်ႇလိၵ်ႈတႅမ်ႈႁႂ်ႈၼႆမႃးၼႆႉ ယႃႇႁႂ်ႈမၼ်းပဵၼ်ၸိူင်ႉၼႆ။ ယၢႆႈပိူၼ်ႈ မႂ်ႇသုင်ၶႃႈ။